မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းမႃးဢဝ်ၶေႃႈထၢမ်မဵဝ်းၼိုင်ႈၶႃႈၼေႃႈ မႃးထၢမ်ပီႈၼွင်ႉၶဝ် ၸိူဝ်းၸႃႉဢၼ်မေႃၵႂၢမ်းတႆးတႄႉတႄႉ မေႃလိၵ်ႈတႆးတႄႉတႄႉ ဢမ်ႇၼၼ်ၵေႃႈ မေႃၵုၵ်းမေႃၵၵ်း ဢမ်ႇၼၼ်ၵေႃႈ လၢတ်ႈလႆႈထိုင်တီႈထိုင်လႅၼ် ဢမ်ႇၼၼ်ၵေႃႈ ဢမ်ႇပေႃးမေႃလၢတ်ႈ ၸိူဝ်းၼႆႉၶႃႈၼေႃႈ။ ၶႂ်ႈဝႃႈတႄႉၵေႃႈ ၸိူဝ်းၸႃႉဢၼ်ႁူႉၵႂၢမ်းတႆးၶႃႈၼေႃႈ။ ၶႂ်ႈမႃးထၢမ်ဝႃႈ ၵႂၢမ်းတႆးႁဝ်းၶႃႈၼေႃႈ မၢင်ၶေႃႈမၢင်ၶေႃႈၼႆႉ ပေႃးတင်း မ ႁေ ဝ ၶႃႈၼႃႇ၊ မ ႁေ ဝ ၼႆႉၼေႃႈ။ ၶေႃႈၵႂၢမ်းဢၼ်ပႃး မ လႄႈ ဝ ၼႆႉ မၢင်တီႈမၢင်တၢင်း မၢင်တီႈပိူၼ်ႈတေဢွၵ်ႇသဵင် မ၊ မၢင်တီႈပိူၼ်ႈတေဢွၵ်ႇသဵင် ဝ ၶႃႈၼေႃႈ။ မၼ်းမိူၼ်ၼင်ႇ မိူၼ်ၸိူင်ႉၼင်ႇဝႃႈ ၼမ်ႉမေႃႇ ဢမ်ႇၼၼ်ၵေႃႈ ၼမ်ႉဝေႃႇ ၼႆၼေႃႈ။ ဢၼ်ၼၼ်ႉၼႆႉ မၼ်းပဵၼ်သင်လႄႈ မၼ်းပိူင်ႈၵၼ်မႃးၸိူင်ႉၼၼ်ၶႃႈၼေႃႈ။ ပဵၼ်ၽႂ်ၵေႃႈႁဵတ်းဝႆႉ ဢမ်ႇၼၼ်ၵေႃႈ မၼ်းယူႇတီႈထုင်ႉလႂ်ထုင်ႉၼၼ်ႉ ပိူင်ႈၵၼ်ႁႃႉ။ ယွၼ်ႉသင်လႄႈ မၼ်းပိူင်ႈၵၼ်ၶႃႈၼေႃႈ။ ၼႆႉ ပေႃးၽႂ်ႁူႉၼႆၵေႃႈ ၶႅၼ်းတေႃႈ ၶွမ်းမႅၼ်ႉမႃးလၢတ်ႈၼႄၽွင်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၢင်ပွၵ်ႈၼႆႉ ၶႃႈပဵၼ်ၵူၼ်းသွၼ်ပိူၼ်ႈၶႃႈၼေႃႈ။ မၢင်ပွၵ်ႈ ႁဝ်းဢဝ်ၶေႃႈၵႂၢမ်းႁဝ်းႁေ ၵႂႃႇလၢတ်ႈတၢင်ႇၸၢဝ်းၶိူဝ်း ၵေႃႈ တၢင်ႇၸၢဝ်းၶိူဝ်းပိူၼ်ႈၼၼ်ႉ တေထၢမ်ႁဝ်းဝႃႈ မၢင်ပွၵ်ႈၵေႃႈဝႃႈဢွၵ်ႇသဵင် မ၊ မၢင်ပွၵ်ႈသမ်ႉဢွၵ်ႇသဵင် ဝ ၼႆ မၼ်းပွင်ႇသင်ၼၼ်ႉၼႃႇၼေႃႈ။ ၵေႃႈ မၢင်ပွၵ်ႈၵေႃႈ ႁဝ်းဢမ်ႇၸၢင်ႈမီးၶေႃႈတွပ်ႇမၼ်း။ သင်ဝႃႈ ပီႈၼွင်ႉၶဝ်မီးၶေႃႈတွပ်ႇမၼ်းလီလိူဝ်ၼႆၵေႃႈ ၶႅၼ်းတေႃႈမႃးၶွမ်းမႅၼ်ႉပၼ်ဢိတ်းၼိုင်ႈၶႃႈ။ မၼ်းမိူၼ်ၼင်ႇဝႃႈ ဝႂ်မႆႉ ဢမ်ႇၼၼ်ၵေႃႈ မႂ်မႆႉၼႆ မၼ်းတေမီးၶႃႈၼႃႇ။ ႁဝ်းတေဝႃႈ မႂ်ႁႃႉ ဝႂ်ႁႃႉ။ ယဝ်ႉၵေႃႈ ဝၢၼ်ႈ ႁဝ်းတေဝႃႈ ဝၢၼ်ႈမိူင်းႁႃႉ ဢမ်ႇၼၼ်ၵေႃႈ မၢၼ်ႈမိူင်းႁႃႉ။ မၼ်းမီးလၢႆၶေႃႈၼႃႇ ပီႈၼွင်ႉၶဝ်။ ပေႃးၽႂ်ၶုၵ်းၸႂ်လႆႈၵေႃႈ တႅမ်ႈမႃးၸီႉၸီႉၶႃႈလူး တီႈၼႂ်းတႂ်ႈၼႆႉၶႃႈၼႃႇ၊ တီႈတၢင်းတႂ်ႈၼႆႉၶႃႈၼႃႇ။ တႅမ်ႈဝႆႉ မိူၼ်ၸိူင်ႉဝႃႈ ဝ လႄႈ မ ၼႆႉ ဢၼ်ႁဝ်းလႆႈၸႂ်ႉၵၼ်ၼႆႉ မၼ်းမီးလၢႆတူဝ်ၶႃႈၼေႃႈ။ ဢၼ်ၶႃႈၶုၵ်းၸႂ်လႆႈမိူဝ်ႈလဵဝ်တႄႉၵေႃႈ တေမီး မၢၼ်ႈမိူင်းဝႃႈ ၼမ်ႉမေႃႇ ၼမ်ႉဝေႃႇ ဝၢၼ်ႈမိူင်း မၢၼ်ႈမိူင်း ၼမ်ႉမေႃႇ ၼမ်ႉဝေႃႇ ယဝ်ႉၵေႃႈ မႂ်မႆႉ ဝႂ်မႆႉ ယဝ်ႉၵေႃႈ ၶူဝ်းၼုင်ႈတၢင်း ၶူဝ်းၼုင်ႈတၢင်းဝႂ် ဢမ်ႇၼၼ်ၵေႃႈ ၶူဝ်းၼုင်ႈတၢင်းမႆ ဢေႃႈ သေႃးရီး လၢတ်ႈၵႂၢမ်းၵေႃႈ ၽိတ်းမူတ်းယဝ်ႉဝႃႈ ၶူဝ်းၼုင်ႈတၢင်းမႆႁႃႉ ဢမ်ႇၼၼ်ၵေႃႈ ၶူဝ်းၼုင်ႈတၢင်းဝႂ် မႆ ဝႂ် မႂ် ဝႂ် ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ မူင်ႈ ဢမ်ႇၼၼ်ၵေႃႈ ဝူင်ႈႁႃႉၼေႃႈ မိူၼ်ၸိူင်ႉမူင်ႈမႅင်းၼၼ်ႉ ႁဝ်းတေဝႃႈ ဝူင်ႈမႅင်းႁႃႉ ဢမ်ႇၼၼ်ၵေႃႈ ဝူင်ႈမႅင်းႁႃႉ မူင်ႈမႅင်းႁႃႉ ၼၼ်ႉၼႃႇၶႃႈၼေႃႈ။ မူင်ႈ ဝူင်ႈ ၼႆ မၼ်းတေမီးၶႃႈၼႃႇ။ ၵတ်ႉၵႃႈလႃႈဝႃႈ ပေႃးဝႃႈ မႅဝ်းၼႆ ဝႃႈ ဝႅဝ်း ၼႆၼႃႇၼေႃႈ။ ပေႃးမႃၼႆ ဝႃ ၼႆၼေႃႈ။ ၼႆႉ မၼ်းၵေႃႈပဵၼ်ၵူႈၶေႃႈၶႃႈၼႃႇ။ ဢၼ်ပဵၼ် ဢၼ် တေလႆႈဝႃႈ ဢၼ်ႁဝ်းၸႂ်ႉသလပ်ႉၵႂႃႇ ဢၼ်ႁဝ်းၸႂ်ႉပိၼ်ႇၵႂႃႇပိၼ်ႇမႃး ၸိူဝ်းၼၼ်ႉၵေႃႈ တေမီး မ လႄႈ ဝ ၼႆၶႃႈ။ ပေႃးၽႂ်မီးပၢႆးဝူၼ်ႉၸိူင်ႉႁိုဝ်ၵေႃႈ လၢတ်ႈမႃးၽွင်ႈၵႃႈ ႁဵတ်းသင်လႄႈ မၼ်းပိူင်ႈၵၼ် ယဝ်ႉၵေႃႈ တေလႆႈၸႂ်ႉတီႈ